မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇ လႆႈႁပ်ႉၶေႃႈမုၼ်းဢၼ်လုၵ်ႉမႃးတီႈၸဝ်ႈၼႃႈတီႈၾၢႆႇသိုၵ်း ၼႂ်းပိုၼ်ႉတီႈၸႄႈတွၼ်ႈ တရၢတ်ႇၶႃႈ မီးပႃးၶႅပ်းႁၢင်ႈသၢၵ်ႈသေႇလၵ်းထၢၼ် ဢၼ်လၢတ်ႈဝႃႈ ႁူပ်ႉထူပ်းႁၼ်ဢဵၼ်ႁႅင်းသိုၵ်းၶႅမ်ႇပူဝ်းတီးယႃး ပႆလဵပ်ႈယၢမ်းၶဝ်ႈမႃး ၼႂ်းပိုၼ်ႉတီႈၾင်ႇမိူင်းထႆး တီႈႁိမ်းႁွမ်းသၼ်လွႆ 595 လႄႈ သၼ် 602 ၼႆၶႃႈ။ ဢၼ်ၼႆႉၵေႃႈ ယူႇႁၢင်ႇၵႆၵၼ်တင်း တပ်ႉပၢင်သဝ်း ဝၢၼ်ႈသမ်ႇရၵ်ႉ ၵႂႃႇတၢင်းပွတ်းတွၼ်ႈၼိူဝ်ၼႆႉ မွၵ်ႈ 6 ၵီႇလူဝ်ႇမႅတ်ႉ ၼႆဢေႃႈ။ ၸွမ်းၼင်ႇၶႅပ်းႁၢင်ႈတီႈဢၼ်လႆႈႁပ်ႉလႆႈႁၼ်ၼၼ်ႉၶႃႈ ႁူပ်ႉထူပ်းႁၼ် သိုၵ်းၶႅမ်ႇပူဝ်းတီးယႃး လၢႆလၢႆၵေႃႉၶႃႈ ပႆလဵပ်ႈယၢမ်းၼႂ်းပိုၼ်ႉတီႈၼႆဢေႃႈ။ ၸိူဝ်းၶဝ်ၼၼ်ႉၼႆ ၼုင်ႈတင်းသိူဝ်ႈၶူဝ်း မီးပႃးၶိူင်ႈၵွင်ႈၵၢင်ႇၶႃႈ။ တၢင်းၾၢႆႇၸဝ်ႈၼႃႈတီႈၼႂ်းပိုၼ်ႉတီႈၼႆၵေႃႈ ယင်းလၢတ်ႈပႃးထႅင်ႈဝႃႈ ၼႂ်းၽွင်းၶၢဝ်းၶိဝ်းတီႈပူၼ်ႉမႃးၼၼ်ႉၼႃႇ တၢင်းၾၢႆႇၶႅမ်ႇပူဝ်းတီးယႃးၼၼ်ႉၼႆ ယင်းလႆႈမီးလွင်ႈႁဵတ်းတၢင်းသၢင်ႈတင်ႈတပ်ႉပၢင်သဝ်း ယဝ်ႉၵေႃႈမီးလွင်ႈၶုတ်းလုၵ်းၶုတ်းလိၼ် တၢင်းပွတ်းတွၼ်ႈၸိူဝ်းၼၼ်ႉမႃးယူႇၶိူဝ်းယႂ်းပႃးၸိူင်ႉၼႆဢေႃႈ။ တွၼ်ႈတႃႇပိုၼ်ႉတီႈသၼ် 595 လႄႈ သၼ် 602 ၼႆႉ တေလႆႈဝႃႈပဵၼ်ပိုၼ်ႉတီႈဢၼ်သုင်ၸၼ်ၶႃႈ။ ယဝ်ႉၵေႃႈမၼ်းပဵၼ်သၼ်လူင်ဝႆႉ ႁဵတ်းၸိူင်ႉၼႆၼႃႇၼေႃႈ ႁဵတ်းႁႂ်ႈၾၢႆႇတၢင်းထႆး တႃႇတေၶဝ်ႈထိုင်လႆႈတီႈၼၼ်ႈၼၼ်ႉ မၼ်းၵေႃႈၶႂ်ႈယၢပ်ႇဝႆႉၼႆၶႃႈ။ ဢေႃႈ ဢၼ်ပဵၼ်တီႈ ဢၼ်ပၢင်သဝ်းႁူၺ်ႈမၵ်ႉၵရုတ်ႉ ၼၼ်ႉပဵၼ်ပၢင်သဝ်းၶွင်ၾၢႆႇထႆး တီႈဢၼ်ယူႇၸမ်တီႈသုတ်းၶႃႈ။ ၵေႃႈယူႇႁၢင်ႇၵၼ်တင်းပိုၼ်ႉတီႈ ဢၼ်ဝႃႈမႃးမိူဝ်ႈၵႆႈၼၼ်ႉ မွၵ်ႈ 2 ၵီႇလူဝ်ႇမႅတ်ႉ ၸိူင်ႉၼႆဢေႃႈ။ ၸဝ်ႈၼႃႈတီႈၾၢႆႇသိုၵ်း ဢၼ်ယူႇဝႆႉၼႂ်းပိုၼ်ႉတီႈၼႆႉၵေႃႈလၢတ်ႈဝႃႈ ပိုၼ်ႉတီႈဢၼ်ၼၼ်ႉၼၼ်ႉၼႆႉ မၼ်းပဵၼ်တီႈဢၼ်လူဝ်ႇလႆႈပၵ်းတႃပႂ်ႉတူၺ်း ၼင်ႇၶိုၵ်ႉတွၼ်းၶႃႈ။ ယွၼ်ႉၵွပ်ႈပိူဝ်ႈဝႃႈမၼ်းသုင်ၸၼ် ၸိူင်ႉၼႆၼေႃႈ တႃႇတေၶဝ်ႈၵႂႃႇထိုင်လႆႈဝႆးၵေႃႈသမ်ႉယၢပ်ႇ ႁဵတ်းၸိူင်ႉၼႆဢေႃႈ။ သင်ဝႃႈပဵၼ်သင်သိင်မႃးဝႃႈ သင်ဝႃႈႁဵတ်းၸိူင်ႉၼႆၵေႃႈ မၼ်းၸၢင်ႈ တေလႆႈဝႃႈၸိူင်ႉႁိုဝ် ဢမ်ႇသင်ထုၵ်ႇၵေႃႈ တႃႇတေၶဝ်ႈၵႂႃႇထိုင်လႆႈၼင်ႇဝႆးၽႆးၼၼ်ႉသမ်ႉ မၼ်းမီးလွင်ႈၶဵင်ႇတႃႉၽွင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ၵႃႈတေလႆႈၾၢင်ႉသတိ ယဝ်ႉၵေႃႈ ပၵ်းတႃပႂ်ႉတူၺ်း လွင်ႈတူင်ႉၼိုင်ၾၢႆႇသိုၵ်းၶႅမ်ႇပူဝ်းတီးယႃးၼၼ်ႉ ၼင်ႇၶိုတ်းၶိုတ်းၸမ်ၸမ် ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းၵဵဝ်ႇၵပ်းဝႆႉလွင်ႈဢၼ်ၶဝ်လဵပ်ႈယၢမ်း လႄႈ လွင်ႈတင်ႈတပ်ႉပၢင်သဝ်းဢၼ်ဝႃႈၼၼ်ႉၼႆၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ႁိုဝ်ပဵၼ်ႁႃလႃႇၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵႂႃႇထႅင်ႈ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV HD 36 တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းၸိူင်ႉၼႆမႃးထႅင်ႈယဝ်ႉၼႆၶႃႈၼေႃႈ။ သၢႆငၢႆငဝ်းလၢႆးၶႃႈလူး သမ်ႉတေသိုပ်ႇပဵၼ်ႁိုဝ်ပဵၼ်ႁႃၵႂႃႇထႅင်ႈ လႄႈၸိူဝ်းၼႆႉ ႁဝ်းၵေႃႈပၵ်းတႃပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၾႆးမႆႈဝတ်ႉၵျွင်းၼႆၶႃႈဢေႃႈၼႆႉ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾႆးမႆႈတီႈဝတ်ႉၸိုဝ်ႈၼၢၼ်ႇၵုင်း ၼႂ်းထႆႇပေႇၶႃႈ။ ဢၼ်ၼႆႉၵေႃႈ လႆႈပဵၼ်ၵႂႃႇၽွင်းၵၢင်ၶမ်ႈၶွင်ဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၶႃႈ။ တီႈဢၼ်ၾႆးမႆႈႁၢဝ်ႈႁႅင်းၼၼ်ႉတႄႉၵေႃႈ ပဵၼ်သႃလႃးလိင်းသဵဝ်း ဢမ်ႇၼၼ်ၵေႃႈ လိင်းသဵဝ်းပဝ်ႇတဵၼ်ႇ။ ဢၼ်ၼႆႉၵေႃႈ ပဵၼ်ၼိုင်ႈၼႂ်းဝိႁၢၼ် တီႈဢၼ်လမ်ႇလွင်ႈလႄႈသုင်တီႈသုတ်းၶွင်ဝတ်ႉၸိုဝ်ႈၼၢၼ်ႇၵုင်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၵူတ်ႇထတ်းယူႇၼႆၶႃႈ။ တေႃႇထိုင်မိူဝ်ႈၶမ်ႈဝႃးၵၢင်ၶိုၼ်းလိုၵ်ႉၼႆႉ ယင်းဢမ်ႇပႆႇမီး လၢႆးႁူဝ်ယွႆႈယႅမ်ႉမၼ်း ၶၢဝ်ႇငၢဝ်းၶိုပ်ႈၼႃႈယိုၼ်ယၼ် လွင်ႈဝႃႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်းႁႃႉ ၵူၼ်းဢၼ်ၶၢင်ႉၶမ်ဝႆႉတၢင်းၼႂ်းႁႃႉ ဝႃႈသင်ဝႃႈၸိူဝ်းၼႆႉၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၾႆးမႆႈၼႂ်းပွၵ်ႈၵမ်းၼႆႉၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေသိုပ်ႇထတ်းၵႂႃႇ ဝႃႈၸိူင်ႉၼႆၶႃႈ။ ပိုၼ်ႉတီႈတီႈၼႆႈၼႆႉၶႃႈ တႄႇၵေႃႇသၢင်ႈမိူဝ်ႈပီ 1963 ႁႅဝ်ၵေႃႈ ယဝ်ႉတူဝ်ႈမိူဝ်ႈပီ 1966 မီးပိုၼ်ႉတီႈတၢင်းၵႂၢင်ႈၼႆႉ 7,800 တရၢင်းမႅတ်ႉၼႆဢေႃႈ။ တေလႆႈဝႃႈပဵၼ်ပိုၼ်ႉတီႈ ဢၼ်ဢဝ်ပုၼ်ၶွၼ်ႇၵရိတ်ႉ ႁႅဝ်ၵေႃႈ ႁဵတ်းသုင်ႁူၵ်းၸၼ်ႉၼႆၶႃႈ။ တေလႆႈဝႃႈပဵၼ်တီႈဢၼ်သုင်တီႈသုတ်းၼႂ်း ဢၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ဝတ်ႉ ႁူင်းႁေႃဝတ်ႉ သီႇတီႈ ႁူင်းႁေႃၶွင်ဝတ်ႉ တေလႆႈဝႃႈၸိူင်ႉၼႆၶႃႈၼေႃႈ။ တၢင်းၼႂ်းၼၼ်ႉတႄႉၵေႃႈ တေမီးၸဝ်ႈတီႈဢၼ်ပိူၼ်ႈၼပ်ႉယမ်ၼပ်ႉထိုဝ်ၶႃႈၼေႃႈ၊ ပိူၼ်ႈၵေႃႈမီးဝႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ သေဢေႃႈၵေႃႈ ႁၢင်ႈၶိူင်ႈဝႆႉ ႁဵတ်းဝႆႉ ၾၢင်ႁၢင်ႈ ဢၼ်ၽၢင်ႁၢင်ႈၶွင်ပီႈၼွင်ႉၼႂ်းပိုၼ်ႉတီႈၸိူင်ႉၼႆၼေႃႈ မီးပႃးႁၢင်ႈၼပႅၼ်ႇၼၵႃးဝႃႈ ႁၢင်ႈၼူၵ်ႉႁၢင်ႈသႃႇဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉဝႃႈၼႆၶႃႈ။ ၽေးၾႆးၼႆၶႃႈၼေႃႈ ၽေးၾႆးၼႆႉၵေႃႈ ပေႃးဝႃႈၶႂ်ႈပဵၼ်မႃးၼႆၵေႃႈ ၵမ်းလဵဝ်ၵူၺ်းၼႆၶႃႈၼေႃႈ ၵေႃႈပဵၼ်လွင်ႈတီႈလီၾၢင်ႉ ၵဵဝ်ႇၵပ်းလူၺ်ႈလွင်ႈၾႆးၶျွတ်ႉဝႃႈ သင်ဝႃႈၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢၼ်တီႈၾႆးမႆႈၵႂႃႇၼႂ်းပွၵ်ႈၵမ်းၼႆႉၼႆႉ မၼ်းပဵၼ်ယွၼ်ႉၵွပ်ႈပိူဝ်ႈသင်ၸိူင်ႉႁိုဝ်ၼႆတႄႉၵေႃႈ ၸင်ႇဝႃႈၵႂၢမ်းမိူဝ်ႈၵႆႈၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ တေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ထႆးဢမ်ႇယိူၼ်ႉၶႃႈၼေႃႈ ၵေႃႈလႆႈယိုၼ်ႈၽိုၼ်လိၵ်ႈတီႈလုမ်းတၢင်ၸူးဢိတ်ႇသရေးၼႆၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းထႆးဢမ်ႇယိူၼ်ႉၶႃႈ ၵေႃႈလႆႈၵႂႃႇတီႈလုမ်းတၢင်ဢိတ်ႇသရေး ဢၼ်မီးဝႆႉယူႇတီႈၼႂ်းမိူင်းထႆး ပိူဝ်ႈတႃႇယိုၼ်ႈၽိုၼ်လိၵ်ႈထိုင်ၽူႈမီးပုၼ်ႈၽွၼ်းၼႂ်းလုမ်းတၢင် ယွၼ်းတၢင်းႁူမ်ႈမိုဝ်း ႁႂ်ႈလႆႈမီးလွင်ႈၵပ်းသိုပ်ႇၵပ်းသၢၼ် ပွင်ႇလႅင်းလႄႈ သၢင်ႈလွင်ႈပွင်ႇၸႂ်ၶဝ်ႈၸႂ် တေႃႇၵူၼ်းဢႅဝ်ႇလႄႇၸၢဝ်းဢိတ်ႇသရေး ႁူမ်ႈပႃးထိုင်ပီႈၼွင်ႉဢိတ်ႇသရေး ဢၼ်ယူႇဝႆႉတီႈၼႂ်းမိူင်းထႆး ႁႂ်ႈလႆႈၼပ်ႉယမ်ပၵ်းပိူင်မၢႆမီႈ ၼပ်ႉယမ်ၾိင်ႈႁိတ်ႈႁွႆး ၾိင်ႈငႄႈၾိင်ႈထုင်း ၼႂ်းမိူင်းထႆးၼႆဢေႃႈ။ ၵူၺ်းၵႃႈဝႃႈ ၸဝ်ႈၼႃႈတီႈလုမ်းတၢင်တႄႉၵေႃႈ ဢမ်ႇႁပ်ႉၽိုၼ်လိၵ်ႈဢၼ်ၼၼ်ႉၵမ်းသိုဝ်ႈၶႃႈ။ ပွင်ႇလႅင်းတီႈၸိူဝ်းၶဝ်ဝႃႈ ႁႂ်ႈဢဝ်ၽိုၼ်လိၵ်ႈၼႆႉၵႂႃႇဝၢင်းဝႆႉတီႈႁိမ်းႁွမ်းၼႃႈလုမ်းတၢင်ၼၼ်ႉလႄႈ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ ဢၼ်ၶဝ်ၼႆႉၵေႃႈ လႆႈဢဝ်ၽိုၼ်လိၵ်ႈၼႆႉၵႂႃႇဝၢင်းဝႆႉ ၸွမ်းၼင်ႇတီႈဢၼ်ၸဝ်ႈၼႃႈတီႈၾၢႆႇလုမ်းတၢင်ၶဝ်လၢတ်ႈ ႁဵတ်းၸိူင်ႉၼႆၶႃႈ။ ၽိုၼ်လိၵ်ႈဢၼ်ၼၼ်ႉၶႃႈၼေႃႈ ၵေႃႈလၢတ်ႈဝႆႉ တႅမ်ႈဝႆႉ မိူၼ်ၸိူင်ႉၼင်ႇဝႃႈ တုၵ်းယွၼ်း တေလႆႈဝႃႈပဵၼ်ၶေႃႈတုၵ်းယွၼ်း ဢၼ်လုၵ်ႉမႃးတီႈၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်း လၢႆလၢႆပိုၼ်ႉတီႈၶႃႈ။ ၶဝ်ၵေႃႈတႅမ်ႈဝႃႈ ၵူၼ်းဢႅဝ်ႇလႄႇ လႄႈ ၵူၼ်းဢၼ်မႃးယူႇၼႂ်းမိူင်းထႆး ပီႈၼွင်ႉၸၢဝ်းဢိတ်ႇသရေးၶႃႈၼေႃႈ မၢင်ၸိူဝ်းၼႆႉၼႆ ထုၵ်ႇၵၢဝ်ႇၼႄဝႃႈ မီးလွင်ႈႁဵတ်းတၢင်းသၢင်ႈ လွၵ်ႇငိုတ်ႈ ပူၼ်ႉပႅၼ် မီးပၼ်ႁႃပတိၶၢတ်ႈ တင်းၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ လႄႈ တင်းၵူၼ်းၵႃႉၵူၼ်းၶၢႆ ပီႈၼွင်ႉၸၢဝ်းထႆး ႁူမ်ႈပႃးထိုင် လွင်ႈၶွင်ႉၶမ်ၾၢႆႇပၢႆးမၢၵ်ႈမီး လွင်ႈသိုဝ်ႉၶူဝ်းၶွင် ၼႂ်းပိုၼ်ႉတီႈ ၸႄႈတွၼ်ႈၽူးၵဵတ်ႉ ၸႄႈတွၼ်ႈသုရၢတ်ႉထႃးၼီးၼႆၼေႃႈ ပိူင်လူင်မၼ်းၼႆႉတႄႉၵေႃႈ ၵူၼ်းသမုၺ်လႄႈ ၵူၼ်းၽင်းငၢၼ်း ႁူမ်ႈပႃးထိုင် ၸႄႈဝဵင်းပၢႆး ၸႄႈတွၼ်ႈမႄႈႁွင်ႈသွၼ် ႁဵတ်းၼႆဢေႃႈ။ ၸုမ်းထႆးဢမ်ႇယိူၼ်ႉ လၢတ်ႈထႅင်ႈဝႃႈ လွင်ႈယိုၼ်ႈလိၵ်ႈၼႂ်းပွၵ်ႈၵမ်းၼႆႉ ဢမ်ႇလႆႈမီးၸေႇတၼႃႇ ဝႃႈတင်းသဵင်ႈတင်းမူတ်းၼၼ်ႉၶႃႈၼေႃႈ ဝႃႈပီႈၼွင်ႉၸူးဢိတ်ႇသရေးတင်းမူတ်းၼႆၶႃႈ။ ၵူၺ်းၵႃႈဝႃႈ ၶႂ်ႈႁႂ်ႈမီးလွင်ႈ တူၺ်းထိုင်ပၼ်ၵူၼ်းတီႈဢၼ်မီးလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပိူင် ဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ယွၼ်းတၢင်းႁူမ်ႈမိုဝ်းထိုင် လုမ်းတၢင် ႁႂ်ႈလႆႈၵပ်းသိုပ်ႇၵပ်းသၢၼ် ပွင်ႇလႅင်းပၼ်ၸၢဝ်းဢိတ်ႇသရေး ႁႂ်ႈလႆႈၼပ်ႉယမ်ပၵ်းပိူင်မၢႆမီႈ လႄႈ ၾိင်ႈႁိတ်ႈႁွႆး တီႈၼႂ်းမိူင်းထႆး ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ တၢင်းၾၢႆႇၸုမ်းထႆးဢမ်ႇယိူၼ်ႉၼႆႉၵေႃႈ ယင်းတုၵ်းယွၼ်းႁႂ်ႈမီးလွင်ႈသိုဝ်ႇသၢၼ် ဝူင်ႈၵၢင်လုမ်းတၢင် လႄႈ ၵူၼ်းဝၢၼ်ႈၵူၼ်းမိူင်း ၼင်ႇၶႅမ်ႉလႅပ်ႈၶိုၵ်ႉတွၼ်းၼႆၶႃႈ။ ပိူဝ်ႈတႃႇလူတ်းယွမ်းလႆႈ လွင်ႈမႆႈဢူၵ်းမႆႈၸႂ် လႄႈ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈမီးမႃး ပၼ်ႁႃပတိၶၢတ်ႈ ဝူင်ႈၵၢင်သွင်မိူင်းၼႆၼေႃႈ ထႆးလႄႈတင်းဢိတ်ႇသရေး ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉ ႁဵတ်းၸိူင်ႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈယူႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။